မၼ်းမႆႈမႆႈလူၵ်ႈ ဢဵၼ်တိုၵ်ႉယိုတ်ႈၶႃႈၼၼ်ႉၼႃႇ တူၺ်းလူး ဢဵၼ်တိုၵ်ႉႁူတ်းၶဝ်ႈႁူတ်းဢွၵ်ႇၶႃႈၼႃႇ မိူၼ်တိုၵ်ႉ ဢူဝ်ႈ ႁတ်းဢႃႈၼေႃႈ ၵူၼ်းမိူင်းၼႆႉၼေႃႈ။ ဢဝ်ၼမ်ႉမၼ်းမႆႈမႆႈလူၵ်ႈ ယဝ်ႉၵေႃႈ မႃးသႂ်ႇၼႂ်းတွင်ၶႃႈၼႃႇ။ ဢဝ်ၶၢဝ်းႁွမ် ဢဝ်ဝႂ်ယၢင်ႇၵေႃႈ မႃးသႂ်ႇ ယဝ်ႉၵေႃႈ ႁေႃႇၶႃႈၼႃႇ။ မၼ်းတေၵႃႈယၢင်ႇ ႁႂ်ႈတေႁေႃႇပိူဝ်ႈ ဢလူၺ်း တွၼ်ႈတႃႇသႂ်ႇၼႃႈၼႆႉ တိုၵ်ႉတေလႆႈႁေႃႇၼေႃႈ။ တူၺ်းထႅင်ႈဢၼ်ၵေႃႈ ဢမ်ႇလႆႈႁဵတ်းသင်ၼႃႇ ထႅင်ႈဢၼ်ၼႃႇ သႂ်ႇလူင်းႁႂ်ႈၼၼ်ႉ လၢႆယၢင်ႇၵေႃႈ ပိူၼ်ႈယႃႉတၢင်းၼႃႈ မၼ်းယႃႉတၢင်းလင် လူၵ်ႈမၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆႉၼႃႇ တူၺ်းၶႃႈလူး။ ဢဝ်ၶဵင်ႇမႃးသွႆးထူဝ်ႇ သွႆး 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 ၽၵ်းတႃလုင်းၵေႃႈ သွႆးၼိူဝ်ၽႃႉႁႂ်ႈၼၼ်ႉၼေႃႈ ဢေႃႈ ၵတ်ႉၶႅၼ်ႇ သွႆးသႂ်ႇၼိူဝ်ၶဵင်ႇၶႃႈၼႃႇ။ ၽတ်းၵႂႃႇၽတ်းမႃး ယဝ်ႉၵေႃႈ ဢဝ်ဢွၵ်ႇမႃး သွႆးၶႃႈၼႃႇ သွႆးပဵၼ်သိၵ်ႈပဵၼ်သိၵ်ႈ ယဝ်ႉၵေႃႈ မႃးဝၢင်းၶပ်ႉၼႂ်းပၢၼ်ႉ မွၼ်းမီးသွင်လုၵ်ႈၶႃႈၼႃႇ ၶႆႇၼၼ်ႉၼေႃႈ။ ပေႃးယၢမ်ႈႁၼ်ၶႃႈၼႃႇ။ ယဝ်ႉၵေႃႈ ၼုၵ်ႉသႂ်ႇၼႂ်းၶႆႇၶႃႈ။ ယဝ်ႉၵေႃႈ ဢဝ်ဢီႈသင်ၵေႃႈ ဢမ်ႇႁူႉၶႃႈၼႃႇ မႃးသႂ်ႇၼေႃႈ။ ၽွင်ဢီႈသင်ၵေႃႈ ဢမ်ႇႁူႉၼေႃႈ။ ယဝ်ႉၵေႃႈ ဢဝ်မႃးၶူဝ်ႈ ဢဝ်ၸုၵ်းၶႆႇ ယဝ်ႉၵေႃႈ မႃးၶူဝ်ႈတင်းၵမ်းၶႃႈၼႃႇ။ ၶူဝ်ႈႁႂ်ႈမၼ်း ၽူးၽူး ၸိူင်ႉၼၼ်ၶႃႈၼေႃႈ၊ မီးပူၵ်ႇ ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ဢဝ်ထူဝ်ႇလိၼ် မႃးၶူဝ်ႈထႅင်ႈ တႅင်ႈထႅင်ႈၶႃႈၼႃႇ။ ယဝ်ႉၵေႃႈ တေဢဝ်မႃးသႂ်ႇၶိူင်ႈပၼ်ႇထႅင်ႈၶႃႈယဝ်ႉ။ တင်း တင်းမီႇႁေႃ တင်းမၢၵ်ႇၽိတ်ႉၶႃႈၼႃႇ။ ယဝ်ႉၵေႃႈ ဢဝ်မႃးၶူဝ်ႈထႅင်ႈၵမ်း ၶူဝ်ႈၼမ်ႉမၼ်းမႆႈမႆႈၶႃႈၼႃႇ။ မၼ်းတေၽူးၽူးယဝ်ႉ သႂ်ႇဝႂ်ဢီႈသင်ၵေႃႈ ယဝ်ႉၵေႃႈ ၶိူင်ႈပုင်ဢီႈသင်ၵေႃႈ ဢမ်ႇႁူႉၶႃႈၼႃႇ။ ပေႃး လၢတ်ႈတၢၼ်းၼႃႇၶႃႈ ႁဝ်းၵေႃႈဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ သႂ်ႇၵိရိယႃႇဢီႈသင်ထႅင်ႈ ဢီႈသင်ၵေႃႈ ဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ဢဝ်ဢွၵ်းဢေႃမႃးသႂ်ႇ သႂ်ႇၵိရိယႃႇ ဢီႈသင် ဢီႈသင် ဝႃႈၼၼ်ႉၼႃႇ ၵူၼ်းၵႂႃႇၵူၼ်းမႃး ၵူၼ်းမႃးၵူၼ်းၵႂႃႇ ယဝ်ႉၵေႃႈ ဢဝ်ၽၵ်းမႃးလူၵ်ႈ လူၵ်ႈၼမ်ႉမႆႈ ၽၵ်းၵၢတ်ႇလုင်း ၽၵ်းဢီႈသင် တီႈမၼ်းသွႆးမၼ်းၵၼ်ၶႃႈၼႃႇ။ သွႆးယဝ်ႉၵေႃႈ ဢဝ်တႃႇၵႅင်တၵ်းၶိုၼ်ႈမႃး သႂ်ႇၼႂ်းဝၢၼ်ႇ ယဝ်ႉၵေႃႈ ဢဝ်ဢွၵ်းဢေႃမႃးသႂ်ႇတၢင်းၼိူဝ် ဝႃႈမေႇၼူးဢီႈသင်ၶႃႈၼၼ်ႉ ၽၵ်းတူမ်ႈ ၼမ်ႉၽိတ်ႉဢွၵ်းဢေႃၼႆႉၶႃႈ။ ၽၵ်းတူမ်ႈ ဢွၵ်းဢေႃ ၼႆႉၶႃႈ။ ၽၵ်းတူမ်ႈၵိၼ်ၵပ်းဢွၵ်းဢေႃၼႃႇ။ တေလႆႈႁွင်ႉဝႃႈၽၵ်းႁႅင် ၽၵ်းတူမ်ႈလႄႈဢွၵ်းဢေႃၵေႃႈ ဢႅပ်ႉဝၢၼ်ယူႇၶႃႈၼႃႇ။ ပေႃးတႄႉၵေႃႈ တႆးၸိူဝ်းၶဝ် ၵဵဝ်ႇၶလိပ်ႉၸိူင်ႉၼႆၵေႃႈ ယႃႇလိုမ်းၵူတ်းသျႄး ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ႁႂ်ႈပၼ်ပႃးတွမ်ႉၶႃႈၼေႃႈ။ ယိၼ်းလီၵူႈၵေႃႉၶႃႈ တီႈမႃးပၼ်ႁႅင်း တီႈမႃးတိတ်းတၢမ်းၶႃႈ။